မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပပ်ႉၶဵဝ်သီႇဢၢႆႇၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီၵေႃႈဝႃႈလႆႈၼႆၶႃႈ။ ယူႇတီႈႁွင်ႈၵၢၼ်လူင် ၾၢႆႇၸတ်းႁႃၵၢၼ်ငၢၼ်းၶႃႈ ၵေႃႈလႆႈဢွၵ်ႇမႃး ပိုၼ်ၽၢဝ်ႇတိူဝ်းၶႂႃၶိင်ႇၶၢဝ်းယၢမ်းပၼ်ထႅင်ႈ ဝႃႈၼင်ႇၼႆၼႆၶႃႈဢေႃႈ။ ၽိုၼ်လိၵ်ႈၼႆႉၶႃႈ ၵေႃႈယူႇတီႈႁွင်ႈၵၢၼ်လူင် ၾၢႆႇၸတ်းႁႃၵၢၼ်ငၢၼ်း လႆႈပိုၼ်ၽၢဝ်ႇဢွၵ်ႇမႃးပဵၼ်ၵမ်းသိုဝ်ႈၼႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇၵႂႃႇတူၺ်းၸွမ်းၵၼ် လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼႆၶႃႈဢေႃႈ။ ၸွမ်းၼင်ႇ ၶၼရတ်ႉထမုၼ်တရီ မီးမတိ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2025 ႁၼ်လီႁႂ်ႈမီးလွင်ႈတင်ႈသုၼ် ႁဵတ်းဢွၵ်ႇပၼ်ပပ်ႉၶဵဝ်သီႇဢၢႆႇ တွၼ်ႈတႃႇပီႈၼွင်ႉႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ၶဝ်ႈႁဵတ်းၵၢၼ်ယူႇတီႈၼႂ်းမိူင်းၸိုင်ႈထႆးၼႆၶႃႈၼေႃႈ။ ၼင်ႇႁိုဝ်သမ်ႉပေႃးတေမီးလွင်ႈငၢႆႈလူမ်ၶႃႈၼေႃႈ တွၼ်ႈတႃႇပီႈၼွင်ႉတီႈဢၼ်ႁဵတ်းၵၢၼ်ဝႆႉယူႇတီႈၼႂ်းမိူင်းထႆး ႁႂ်ႈပေႃးၸၢင်ႈပဵၼ်လဵမ်ႈတေႃႇပပ်ႉၶဵဝ်တူဝ်ၸဝ်ႈၵဝ်ႇၽႂ်မၼ်းၼၼ်ႉ ႁႂ်ႈပေႃးၸၢင်ႈယူႇလႆႈႁဵတ်းၵၢၼ်ၵႂႃႇၸွမ်းၼင်ႇထုၵ်ႇမႅၼ်ႈ မၢႆမီႈဝၢၼ်ႈမိူင်း ႁဵတ်းၼၼ်ၶႃႈၼႃႇ။ ယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ ၵေႃႈလႆႈတင်ႈသုၼ် ပိူဝ်ႈတႃႇတေတေႃႇပၼ် ပိၼ်ႇလဵမ်ႈပၼ် ပပ်ႉၶဵဝ်သီႇဢၢႆႇ တင်းသဵင်ႈတင်းမူတ်းၵေႃႈ သီႇဢွင်ႈတီႈၼေႃႈ ၵေႃႈတေပဵၼ်တီႈၼႂ်းၸႄႈတွၼ်ႈသမုတ်ႉသႃၶွၼ်း ၸႄႈတွၼ်ႈသမုတ်ႉပရႃႇၵၢၼ်း ၸႄႈတွၼ်ႈသုရၢတ်ႉထႃႇၼီး လႄႈ ၸႄႈတွၼ်ႈၵဵင်းမႂ်ႇၶႃႈ။ တင်းသီႇတီႈၼႆႉၵေႃႈ ၶပ်းၶိုင်ႁဵတ်းပၼ်ပီႈၼွင်ႉႁႅင်းၵၢၼ် တင်ႈတႄႇမိူဝ်ႈဝၼ်းထီႉ 6 လိူၼ်ထူၼ်ႈ 8 သေၵေႃႈ မိူဝ်ႈတႄႇမၼ်းတႄႉၵေႃႈ ပိူၼ်ႈပိုၼ်ၽၢဝ်ႇဝႆႉ တေႁဵတ်းပၼ်တေႃႇထိုင်ဝၼ်းထီႉ 6 တေႃႇထိုင်လိူၼ်ထူၼ်ႈ 11 ပီ 2025 ၼႆႉ ဝႃႈၼင်ႇၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ယင်းမီးပႃး ၶဝ်ႁွင်ႉဝႃႈ ၼူၺ်ႇပေႃႇရိၵၢၼ်ၶိူၼ်ႈထီႈၼႆၶႃႈၼေႃႈ ဢၼ်ႁွင်ႉဝႃႈ မူဝ်ႇပၢႆႇယူႇၼိတ်ႉ ထႅင်ႈတီႈၼိုင်ႈ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ၶပ်းၶိုင်ပၼ်ယူႇတီႈၼႂ်းၸႄႈတွၼ်ႈၵပီႇ ဢၼ်ၼႆႉၵေႃႈ လႆႈတႄႇၶိုင်ၵၢၼ်ယဝ်ႉ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ၼၼ်ႉ ႁဵတ်းၼႆၼႆၶႃႈဢေႃႈ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉသေၵေႃႈ ၼႆၼင်ႇႁိုဝ် ပီႈၼွင်ႉႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ တီႈဢၼ်ၶပ်းၶိုင်ဝႆႉယူႇၼၼ်ႉၶႃႈၼေႃႈ ႁႂ်ႈမၼ်းပေႃးၸၢင်ႈယဝ်ႉၸၢင်ႈတူဝ်ႈ ပေႃးယဝ်ႉၵေႃႈ ႁႂ်ႈပီႈၼွင်ႉႁႅင်းၵၢၼ်ၵူႈၵေႃႉၵူႈၵူၼ်း ပေႃးတေၸၢင်ႈၶပ်းၶိုင်ႁႂ်ႈယဝ်ႉတူဝ်ႈၼၼ်ႉ ႁႄႈၵေႃႈ တိူဝ်းမီးၶၢဝ်းယၢမ်းႁၢင်ႈႁႅၼ်း ႁႄႈၵေႃႈ ၶပ်းၶိုင်လႆႈၼၼ်ႉၼႆၵေႃႈ ယူႇတီႈၽူႈယႂ်ႇၵူၼ်းလူင် ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းၼႆၵေႃႈ ၸင်ႇလႆႈပိုၼ်ၽၢဝ်ႇတိူဝ်းၶႂႃၶိင်ႇၶၢဝ်းယၢမ်းပၼ်ထႅင်ႈၵႂႃ တေႃႇပေႃးထိုင်ဝၼ်းထီႉ 21 လိူၼ်ထူၼ်ႈ 12 ပီ 2025 ဝႃႈၼင်ႇၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း ပိုၼ်ၽၢဝ်ႇပဵၼ်တၢင်းၵၢၼ်ၵမ်းသိုဝ်ႈ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီၼႆၶႃႈၼေႃႈ။ ပေႃးဝႃႈမႃးႁုပ်ႈႁုပ်ႈၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်းၶႃႈ ၸိူဝ်းဢၼ်ပပ်ႉၶဵဝ် ဢႃႇယုဢသၢၵ်ႈမၼ်းတေမူတ်းၶႃႈၼေႃႈ မူတ်းၼႂ်းပၢႆပီ 2025 ႁႃႉ မူတ်းၼႂ်း 2026 ႁႃႉ ဢတိၵမၼ်းတႄႉၵေႃႈ 2026 ဝႃႈ သွင်ဝႃႈ ၸိူဝ်းၼႆႉၶႃႈၼေႃႈ။ ၽူႈလႂ်ၽႂ်တီႈပႆႇလႆႈၶပ်းၶိုင်တေႃႇ ၶပ်းၶိုင်ပိၼ်ႇလဵမ်ႈၼႆၵေႃႈ ႁႂ်ႈလႆႈၶပ်းၶိုင်ႁႂ်ႈယဝ်ႉတူဝ်ႈ ၶၢဝ်းယၢမ်းဢၼ်ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းၶဝ် ပိူၼ်ႈတမ်းဝၢင်းဝႆႉၼၼ်ႉသေၵမ်းၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ မီးၶၢဝ်းယၢမ်းၵႂႃႇထႅင်ႈ တေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 12 ပီ 2025 ၼႆၶႃႈ။ ၼင်ႇႁိုဝ်ပီႈၼွင်ႉႁႅင်းၵၢၼ်ႁဝ်းၶႃႈ ပေႃးတေလႆႈႁပ်ႉႁူႉၵၼ်ႁေ သမ်ႉပေႃးတေၸၢင်ႈလႆႈမဝ်ၸႂ်ၵၼ်ဢိတ်းၼိုင်ႈၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း လႄႈ တီႈၸွႆႈတဵင်ႈလႆႈတဵၵ်းသျႄးပၼ် ပိုၼ်ၽႄႈၶေႃႈမုၼ်းပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။